မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 9 လိူၼ်ထူၼ်ႈ 3 2025 ၼႆႉၶႃႈဢေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းလွႆ TNLA ၶဝ် ၶဝ်ႈသိမ်း လုမ်းသိုၵ်းၶၢင် တီႈၵူတ်ႉၶၢႆ ယဝ်ႉၵေႃႈ ၺွပ်းၵႂႃႇပႃး ၵူၼ်းသိုၵ်းၶၢင် ၸိူဝ်းၼႆႉၼႆၶႃႈ။ တေဢဝ်တင်းၶၢဝ်ႇငၢဝ်း လွင်ႈၸုမ်းမၼ်း ၸိူဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၼႆႉ မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 3 2025 ၶၢဝ်းယၢမ်းႁူဝ်ၶမ်ႈၼၼ်ႉ တပ်ႉသိုၵ်းလွႆ TNLA ၶဝ်ႈသိမ်းလုမ်းၵပ်းသၢၼ်ၶွင်သိုၵ်းၶၢင် KIO KIA ဢၼ်ပၵ်းဝႆႉတီႈဝဵင်းၵူတ်ႉၶၢႆ ၼႂ်းမိူင်းတႆးပွတ်းႁွင်ႇၼၼ်ႉသေလႄႈ တီႉၺွပ်းၵႂႃႇပႃး ၵူၼ်းသိုၵ်းၶၢင် KIA ၶဝ်ၵမ်ႈၽွင်ႈၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ မိူဝ်ႈၶၢဝ်းယၢမ်းၵၢင်ၶမ်ႈ 5 မူင်းၼၼ်ႉ တပ်ႉသိုၵ်းလွႆ TNLA ၶဝ် ဢဝ်ဢဵၼ်ႁႅင်းမွၵ်ႈ 100 ပၢႆ မႃးလိုပ်ႈၵူၼ်းသိုၵ်းၶၢင် ဢၼ်မီးတီႈၼႂ်းလုမ်းၵပ်းသၢၼ်ၼၼ်ႉဝႃႈ ႁႂ်ႈဢွၵ်ႇလုမ်းၵႂႃႇ ဝႃႈၼႆသေယဝ်ႉ သွင်ၽၢႆႇလႆႈတႄႇမီးလွင်ႈၽိတ်းမေႃးၵၼ်မႃးၼႆၶႃႈ။ လႆႈႁူႉဝႃႈ သိုၵ်းလွႆ TNLA ၶဝ်ၼႆႉ တီႉၺွပ်းၵူၼ်းသိုၵ်းၶၢင် KIA ၵႂႃႇမွၵ်ႈ 20 ၵေႃႉ ဢၼ်မီးတီႈလုမ်းၼၼ်ႉၼႆၶႃႈ။ ယဝ်ႉၵေႃႈ ၶဝ်ႈသွၵ်ႈဢဝ်ၽိုၼ်လိၵ်ႈၼႂ်းလုမ်း ၽႃႈႁူမ်ႇၶူဝ်းၼွၼ်းၸိူဝ်းၼႆႉၵေႃႈ သိမ်းဢဝ်ၵႂႃႇပႃးမူတ်း ဝႃႈၼႆၶႃႈဢေႃႈ။ ၸႄႈဝဵင်းၵူတ်ႉၶၢႆ ၼႂ်းမိူင်းတႆးပွတ်းႁွင်ႇၼႆႉ တေမီးတပ်ႉသိုၵ်းလွႆ TNLA တပ်ႉသိုၵ်းၶၢင် KIA လႄႈတင်း တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တူင်ႉၼိုင်ဝႆႉသေလႄႈ ၸိူဝ်းၶဝ်ၵႆႉမီးလွင်ႈၽိတ်းမေႃးႁိမ်ၵၼ် ၼႃႈတီႈၵၼ် ၼႂ်းမိူင်းတႆးပွတ်းႁွင်ႇၼၼ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်သိုၵ်းလွႆ TNLA ၶဝ် တီႉၺွပ်းသိုၵ်းၶၢင် KIA ၵႂႃႇ 20 ၵေႃႉၼႆၶႃႈ ၶဝ်ႈသိမ်းလုမ်းၵပ်းသၢၼ် KIA တီႈၵူတ်ႉၶၢႆၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈပၼ်ႁႃၼႂ်းမိူင်းတႆးပွတ်းႁွင်ႇၼၼ်ႉ သိုၵ်းၶၢင် KIA ဝႃႈ ပၼ်ႁႃၼႃႈလိၼ်ၼႂ်းမိူင်းတႆးပွတ်းႁွင်ႇၼၼ်ႉ တေဢဝ်သဵင်ၵၢင်ၸႂ်ၵူၼ်းမိူင်းတႅပ်းတတ်း ဝႃႈၼႆၶႃႈ။ ၵပ်းၵၢႆႇလွင်ႈၵူၼ်းသိုၵ်းၶၢင် KIA လႄႈတင်း ၵူၼ်းသိုၵ်းလွႆ TNLA ၶဝ် မီးလွင်ႈထဵင်ၵၼ်ၽိတ်းၽႅၵ်ႇမၢင်ႁူဝ်ၵၼ် ယွၼ်ႉပိူဝ်ႈၶႅၼ်ႇၵၼ်ၵုမ်းၵမ်ၼႃႈလိၼ်ၼႂ်းမိူင်းတႆးပွတ်းႁွင်ႇသေလႄႈ ၵႅမ်ႁူဝ်ပဝ်ႈၶွင်ႇသီႇလွတ်ႈလႅဝ်းသဝ်းၶေႃၶၢင် KIC ၵႅမ်ၸွမ်သိုၵ်းလူင်ၵွၼ်းမေႃႇၼႆၶႃႈၼေႃႈ မွၵ်ႇလၢတ်ႈတီႈသိုဝ်ႇတူင်ႇၵူၼ်းဝႃႈ တေဢဝ်သဵင်ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈသေလႄႈ တႅပ်းတတ်းႁဵတ်းသၢင်ႈၵႂႃႇ ဝႃႈၼႆၶႃႈ။ မၼ်းၸၢႆးလၢတ်ႈဝႃႈ ၼႂ်းၵႄႈၼႆႉ တေႁွင်ႉပၢင်ၵုမ်ၼႂ်းမိူင်းတႆးပွတ်းႁွင်ႇ ပေႃးဝႃႈလႆႈသဵင်ၵၢင်ၸႂ်ၵူၼ်းမိူင်းယဝ်ႉတႄႉၵေႃႈ ထၢင်ႇတေတႅပ်းတတ်းၵႂႃႇလႆႈယူႇ ဝႃႈၼႆၶႃႈ။ မိူၼ်ၼင်ႇ မိူဝ်ႈၼႂ်းလိူၼ်ထူၼ်ႈ 2 ပူၼ်ႉမႃးၼၼ်ႉ ၼႂ်းဝၼ်းထီႉ 27 ၼၼ်ႉၵေႃႈ သိုၵ်းလွႆၶဝ် ၶဝ်ႈၵႂႃႇတီႈလုမ်းသိုၵ်းၶၢင် KIA ဢၼ်မီးတီႈမၢၼ်ႈမွၵ်ႇ ၸႄႈဝဵင်းမၢၼ်ႈတူင်ႈ မီးလွင်ႈမၢင်ႁူဝ်ၵၼ် ၽၢႆႇသိုၵ်းၶၢင် မၢတ်ႇၸဵပ်း 11 ၵေႃႉၼႆၶႃႈၼေႃႈ။ ပိူဝ်ႈၽွင်းၼၼ်ႉၶႃႈၼႃႇ လူၺ်းယေႇဢူး ၽူႈၶၢၼ်ပၢၵ်ႇတပ်ႉသိုၵ်းလွႆ TNLA လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ဢေႇယႃႇဝတီႇဝႃႈ မိူဝ်ႈဢွၼ်တၢင်းၼႆႉ ယၢမ်ႈပၼ်ၽၢင်ႉသတိဝႆႉတီႈသိုၵ်းၶၢင် KIA ၶဝ်ဝႃႈ ပေႃးဝႃႈတေၶဝ်ႈမႃးၼႂ်းပိုၼ်ႉတီႈႁဝ်းၶႃႈၵုမ်းၵမ် တေဢမ်ႇလႆႈၼုင်ႈၶူဝ်းသိုၵ်း ပႃးတင်းၵွင်ႈၵၢင်ႇလၢၵ်ႈၼၢၵ်ႈ တေဢမ်ႇလႆႈမႃးတင်ႈလၢၼ်ႇ ၵမ်းၵမ်းပၼ်သတိလႄႈ တေသိုပ်ႇႁဵတ်းၵေႃႈ ႁဝ်းၶႃႈၵေႃႈ လူဝ်ႇသိုပ်ႇၸတ်းၵၢၼ်ၵႂႃႇၵူၺ်း ဝႃႈၼႆၶႃႈဢေႃႈ။ ယူႇတီႈတၢင်းၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းတင်းသွင်ၽၢႆႇ လၢတ်ႈဝႃႈ ၼင်ႇႁိုဝ် ပျႃႉသၼႃႇပၼ်ႁႃ တေဢမ်ႇလႆႈယႂ်ႇၵႂၢင်ႈမႃးၼၼ်ႉ ႁႂ်ႈပၢမ်ႉထိင်းၵၼ်ၵႂႃႇ။ ၵူၺ်းၵႃႈဝႃႈ ၵူၼ်းသိုၵ်းဢွၼ်ႇပႃႈတႂ်ႈတႄႉၵေႃႈ ၵမ်းၵမ်းမီးလွင်ႈမၢင်ႁူဝ်ၵၼ်ယူႇ ဝႃႈၼႆၶႃႈ။ တပ်ႉသိုၵ်းၶၢင် KIA ၶဝ်ၼၼ်ႉ မႃးမီးတီႈၼႂ်းမိူင်းတႆးပွတ်းႁွင်ႇ ႁိုင်လၢႆပီယဝ်ႉသေလႄႈ ဝၢႆးလင်ၽႅၼ်ၵၢၼ်သိုၵ်း 1027 တပ်ႉသိုၵ်းလွႆ TNLA တင်းသိုၵ်းၵူဝ်းၵၢင်ႉ MNDAA တိုၵ်းလိုပ်ႈပႅတ်ႈသိုၵ်းမၢၼ်ႈ ၵုမ်းၵမ်လႆႈၼႂ်းမိူင်းတႆးပွတ်းႁွင်ႇ ၸင်ႇသမ်ႉမီးပၼ်ႁႃပျႃႉသၼႃႇ လွင်ႈၶဵင်ႇၶႅင်ၼႃႈလိၼ်ၵၼ်တင်းၸုမ်းမူၺ်ႉလီၼႆၶႃႈၼေႃႈ။ ဝၢႆးသေၶဝ်လိုပ်ႈသိုၵ်းမၢၼ်ႈဢွၵ်ႇယဝ်ႉၵေႃႈ မိူၼ်ၼင်ႇသိုၵ်းၶၢင် KIA ၶဝ်ၸိူဝ်းၼႆႉ သမ်ႉလိုပ်ႈၸွႆႈၼႆၶႃႈ မႃးယူႇၼႂ်းပိုၼ်ႉတီႈ မႃးႁဵတ်းသၢင်ႈ မႃးဢုပ်ႉပိူင်ႇၼႂ်းပိုၼ်ႉတီႈၼႆႉ တၢင်းၽၢႆႇသိုၵ်းလွႆၶဝ်ၵေႃႈ ဢမ်ႇပဵင်းပေႃးၸႂ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းပိုၼ်ႉတီႈၸိူဝ်းၼႆႉၵေႃႈ တၢင်းၽၢႆႇသိုၵ်းလွႆၶဝ် တေၵေႃႈဢုပ်ႉပိူင်ႇၼႆၶႃႈ။ ပေႃးဝႃႈ ၸုမ်းၼၼ်ႉဢုပ်ႉပိူင်ႇ ၸုမ်းၼႆႉဢုပ်ႉပိူင်ႇ မၼ်းၵေႃႈ ပေႃးဝႃႈမီးသိုၵ်းလၢႆမူႇလၢႆၸုမ်းၵေႃႈ ၵူၼ်းမိူင်းၵေႃႈတေလႆႈႁၢပ်ႇလၢႆပႃႈလၢႆၵႃးၼၼ်ႉၶႃႈၼေႃႈ။ တၢင်းၽၢႆႇသိုၵ်းလွႆၶဝ်ၵေႃႈ ၸင်ႇၶႂ်ႈလိုပ်ႈပႅတ်ႈၼႆၶႃႈၼေႃႈ။ သိုပ်ႇသေလႄႈၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ထူပ်းႁၼ်တူဝ်တၢႆၼၢင်းယိင်းၵေႃႉၼိုင်ႈ တီႈၵွင်ယုၵ်းယၵ်း ဝဵင်းမၢၼ်ႈၸေႈၼႃးၼႆၶႃႈ။ ထူပ်းႁၼ်တူဝ်တၢႆၼၢင်းယိင်းၵေႃႉၼိုင်ႈ တီႈၵွင်ယုၵ်းယၵ်း ၼႂ်းပွၵ်ႉဢိၼ်းၵႅၼ်ႇတူင်ႇ ဝဵင်းမၢၼ်ႈၸေႈၼႃး မိူင်းၶၢင် ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်ထူၼ်ႈ 3 2025 ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်းၼၼ်ႉ ၵူၼ်းၼႂ်းပွၵ်ႉၶဝ် ထူပ်းႁၼ်တူဝ်တၢႆၼၢင်းယိင်းၵေႃႉၼိုင်ႈ ဢဝ်ၽႃႈယၢင်ႈသႂ်ႇပူၵ်ႉသေလႄႈ ပႅတ်ႈဝႆႉတီႈၵွင်ယုၵ်းယၵ်း ဢၼ်မီးၼႃႈႁူင်းႁဵၼ်းမၢႆ 6 ပွၵ်ႉဢိၼ်းၵႅၼ်ႇတူင်ႇ မိူင်းၶၢင်ၼၼ်ႉ ဝႃႈၼႆသေလႄႈ ၵပ်းသိုပ်ႇယွၼ်းတၢင်းၸွႆႈထႅမ်မႃးတီႈ ၸုမ်းၸွႆႈတူင်ႇဝူင်းၵူၼ်းၶဝ်ၼႆၶႃႈဢေႃႈ။ ၸုမ်းၸွႆႈထႅမ်တူင်ႇဝူင်းၵူၼ်းၶဝ်လၢတ်ႈဝႃႈ ၵေႃႉလူႉတၢႆၼၼ်ႉ ထုၵ်ႇဢဝ်ၸိူၵ်ႈမတ်ႉတီႈၶေႃးတီႈတိၼ် ၵွပ်ႈႁူဝ်မၼ်းၵေႃႈ ဢဝ်ယၢင်ထဵပ်ႉၶဵၼ်းဝႆႉႁူဝ်မၼ်း လွင်ႈမၢတ်ႇၸဵပ်းတၢင်ႇလွင်ႈတႄႉ ဢမ်ႇမီးသင် ၼႃႈတႃမၼ်းတႄႉၵေႃႈ ၶႂ်ႈတႄႇၵွႆမႃးယဝ်ႉၼႆၶႃႈ။ ၼၢင်းယိင်းၵေႃႉလူႉတၢႆၼႆႉၼႆၶႃႈၼေႃႈ ဢႃႇယုတေမီးယူႇမွၵ်ႈ 50 ပီၼႆႉ ဢမ်ႇပႆႇႁူႉဝႃႈပဵၼ်ၽႂ် တေႃႇထိုင်ယၢမ်းလဵဝ်ၵေႃႈ ပႆႇၵပ်းသိုပ်ႇလႆႈၵူၼ်းႁိူၼ်းမၼ်းၼၢင်းၼႆၶႃႈ။ ဢွင်ႈတီႈထူပ်းႁၼ်တူဝ်တၢႆမၼ်းၼၢင်းၼၼ်ႉၵေႃႈ ၸုမ်းပႃႇတီႇၶၢၼ်ၶဝ် မႃးၸႅတ်ႈထတ်းတူၺ်းယူႇၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 2 2025 ၶၢဝ်းယၢမ်းၵၢင်ၶမ်ႈၼၼ်ႉ ၼၢင်းယိင်းၵေႃႉၼိုင်ႈ ထုၵ်ႇၽၼ်းတၢႆထိုင်တီႈ တီႈဝဵင်းမၢၼ်ႈၸေႊၼႃႇ မိူၼ်ၵၼ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 2 2025 ၼၼ်ႉၵေႃႈ မီးလွင်ႈၸူၼ်လူတ်ႉၶိူင်ႈ တီႈႁိမ်းၸၼ်ႉၸွမ်ၶွမ်ႇပိဝ်ႇတႃႇ ပွၵ်ႉသႅၼ်းသူးတွင်ႇ ၸဝ်ႈလူတ်ႉၺႃးၽၼ်းပႃးၼႆၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 2 2025 သမ်ႉမီးလွင်ႈတႅင်းၵၼ် တီႈၼႂ်းဢိူင်ႇပေႃႇဢူး ပွၵ်ႉလႄႇၵုင်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 2 2025 ၸၢႆးၼုမ်ႇၵေႃႉၼိုင်ႈ ၺႃးပေႃႉထုပ်ႉမၢင်ႇတၢႆသေလႄႈ ပႅတ်ႈဝႆႉတီႈၵွင်ယုၵ်းယၵ်း ႁိမ်းၶူဝ်ၵျႃႇပၢၼ်ႇ။ လွင်ႈတၢင်းၸိူဝ်းၼႆႉ ပဵၼ်ၵႂႃႇၼႂ်းလိူၼ်လဵဝ် တီႈၼႂ်းဝဵင်းမၢၼ်ႈၸေႊၼႃႇ မိူင်းၶၢင်ၼႆၶႃႈ။ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃး ၶၢဝ်းတၢင်း 4 ပီပၢႆၼႆႉ ၵႆႉမီးၽူႈလၵ်ႉၸၵ်ႉၶုတ်ႈဢဝ်ၶူဝ်းပိူၼ်ႈ ၸွမ်းလၢၼ်ႉတၢင်းၶၢႆ ၸွမ်းၼႂ်းၵၢတ်ႇလႄႈ လၢၼ်ႉၶဝ်ႈၽၵ်းၸိူဝ်းၼႆႉ လွင်ႈၵူၼ်းထုၵ်ႇႁႅမ်တၢႆၵေႃႈ ဢမ်ႇတွၼ်ႈတီႉၺွပ်းလႆႈ ၽူႈႁၢႆႉသေပွၵ်ႈ ဝႃႈၼႆၶႃႈၼေႃႈ။ ၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်းၵႅတ်ႇၶႄ ဝဵင်းမၢၼ်ႈၸေႊၼႃႇ ပၼ်ၽၢင်ႉသတိဝႃႈ ႁႂ်ႈၽၢင်ႉသတိၽွင်းၵႂႃႇမႃး သင်ၸိူဝ်ႉဝႃႈပဵၼ်လႆႈ ၵၢင်ဝၼ်းၵေႃႈ ပေႃးဝႃႈပဵၼ်ၼၢင်းယိင်းၼႆ ယႃႇၵႂႃႇမႃးၵေႃႉလဵဝ်။ ယၢမ်းလဵဝ် လွင်ႈၶႃႈႁႅမ်ၵၼ်တၢႆၵေႃႈ ႁူၵ်ႉႁၢႆႉမႃးလိူဝ်ၵဝ်ႇၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ႁူဝ်ၼပ်ႉၵူၼ်းတီႈမိူင်းၶၢင်ၼႆႉ မီး 1 လၢၼ်ႉၵေႃႉပၢႆ။ ယၢမ်းလဵဝ်ၼႆႉ ထုၵ်ႇတတ်းပႃးလႅင်းဢိၼ်ႇထႃႇၼႅတ်ႉထႅင်ႈ။ တီႈဝဵင်းမၢၼ်ႈၸေႊၼႃႇၵေႃႈ မီးၽူႈလၵ်ႉၸၵ်ႉၶုတ်ႈၼမ်လိူင်ႇမႃးႁၢဝ်ႈႁႅင်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်ထူပ်းႁၼ်တူဝ်တၢႆၼၢင်းယိင်းၵေႃႉၼိုင်ႈၼႆၶႃႈ။ ၵေႃႈၼႂ်းလိူၼ်လဵဝ်ၼႆႉၵေႃႈ မီးလွင်ႈႁူၵ်ႉႁၢႆႉၸႃႉၸိူင်ႉၼႆ ၼမ်တႄႉတႄႉၼႆၶႃႈၼေႃႈ။ ၵေႃႈၽၢင်ႉယူႇၽၢင်ႉၵိၼ်ၵၼ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၼၢင်းယိင်းၵေႃႉၼိုင်ႈ တီႈဝဵင်းမႂ်ႇ ၺႃးတႅင်းတၢႆထိုင်ၼႂ်းႁိူၼ်းၼႆၶႃႈ။ ၼၢင်းယိင်းၵေႃႉၼိုင်ႈ ၺႃးမိတ်ႈတႅင်းၶေႃးတၢႆဝႆႉၼႂ်းႁိူၼ်း ဢၼ်မီးတီႈၼႂ်းဝဵင်းမႂ်ႇ မိူင်းၶၢင်ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 3 2025 ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်းၼၼ်ႉ ၼၢင်းယိင်းၵေႃႉၼိုင်ႈ ၺႃးတႅင်းတၢႆဝႆႉတီႈၼႂ်းႁိူၼ်း ပွၵ်ႉမၢႆ 5 ဝဵင်းမႂ်ႇ မိူင်းၶၢင်သေလႄႈ ၵူၼ်းၼႂ်းမုင်ႉႁေႃႁိူၼ်းမၼ်းၼၢင်းၵေႃႈ လႆႈထူဝ်းၽူင်း ယွၼ်းတၢင်းၸွႆႈထႅမ်တီႈ ၸုမ်းၸွႆႈထႅမ်တူင်ႇဝူင်းၵူၼ်းၶဝ် ဝႃႈၼႆၶႃႈ။ ၽူႈမီးပုၼ်ႈၽွၼ်း ၼႂ်းၸုမ်းၸွႆႈထႅမ်တူင်ႇဝူင်းၵူၼ်းၵေႃႉၼိုင်ႈလၢတ်ႈဝႃႈ ၽွင်းမိူဝ်ႈၸုမ်းႁဝ်းၶႃႈ ႁွတ်ႈၽႅဝ်တီႈႁိူၼ်းၼၼ်ႉ လႆႈႁၼ်ၼၢင်းယိင်းဢၼ်တၢႆၵႂႃႇၼၼ်ႉ ၺႃးမိတ်ႈတႅင်းတီႈၶေႃးမၼ်း ၽၢႆႇၶႂႃ ႁူၵ်းၵမ်းၶႃႈ။ လႅပ်ႈတေပဵၼ်လွင်ႈၶႃႈႁႅမ်ၵၼ်တၢႆၶႃႈ။ ႁဝ်းၶႃႈၵေႃႈ ႁူႉမွၵ်ႈၵႃႈၼႆႉၵူၺ်း ဝႃႈၼႆၶႃႈ။ ၵေႃႉဢၼ်လူႉတၢႆၼၼ်ႉ ပဵၼ်တေႃႇသွင်မေႃႇၼႆၶႃႈၼေႃႈ ဢႃႇယု 48 ပီ မၼ်းၼၢင်းၶၢႆၼိူဝ်ႉလႅင် ၼႂ်းၵၢတ်ႇလူင်ဝဵင်းမႂ်ႇသေလႄႈ မီးလုၵ်ႈလၢင်းသၢမ်ၵေႃႉ ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ တူဝ်တၢႆတေႃႇသွင်မေႇတႄႉၵေႃႈ လႆႈဢဝ်ၵႂႃႇဝႆႉတီႈ ဢွင်ႈတီႈၵဵပ်းၵူၼ်းတၢႆ ဝဵင်းမႂ်ႇသေလႄႈ တေႃႇထိုင်ယၢမ်းလဵဝ်ၼႆႉ ပႆႇႁူႉဝႃႈ ပဵၼ်ၽႂ်ၵေႃႉမႃးဢဝ်တၢႆ ယွၼ်ႉသင်လႄႈ မႃးတႅင်းၵၼ်တၢႆၸိူင်ႉၼႆ ဝႃႈၼႆၶႃႈ။ ပူၼ်ႉမႃးမိူဝ်ႈလိူၼ်ထူၼ်ႈ 2 ၼႂ်းပီ 2025 ၼၼ်ႉၵေႃႈ ဢွၼ်ႇၸၢႆး ၸိုဝ်ႈႁွင်ႉဝႃႈ မွင်ႇၵၼ်ႇၶျႃး ဢႃႇယု 15 ပီ ထူပ်းႁၼ်တူဝ်တၢႆမၼ်းၸၢႆး ထုၵ်ႇမတ်ႉသေလႄႈ တၢႆၶမ်ဝႆႉယူႇၼႂ်းၼမ်ႉမေႃႈႁိူၼ်းၶဝ် ဢၼ်မီးတီႈၼႂ်းမၢၼ်ႈဢႃႇလူးပႃႇလီႇ ပဵၼ်ႁိမ်းမၢၼ်ႈၸၢမ်ၵႃး ဝဵင်းမႂ်ႇ မိူင်းၶၢင် ဝႃႈၼႆၶႃႈ။ ၼႂ်းပီ 2025 ၼႆႉၵူၺ်း တီႈဝဵင်းမႂ်ႇၼႆႉ မီးလွင်ႈၶႃႈႁႅမ်ၵၼ်တၢႆၼႂ်းႁိူၼ်းၸိူင်ႉၼႆ မီးမႃးသွင်ပွၵ်ႈယဝ်ႉသေလႄႈ ၵေႃႉႁႅမ်တၢႆၼၼ်ႉၵေႃႈ ယင်းပႆႇတီႉၺွပ်းလႆႈၼႆၶႃႈၼေႃႈ။ လိူဝ်သေၼၼ်ႉ ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇမႃး ဝၢၼ်ႈမိူင်းၵေႃႈ ဢမ်ႇၼိမ်သဝ်း။ တီႈၼႂ်းမိူင်းၶၢင်ၼႆႉၵေႃႈ ၵူၼ်းႁၢႆႉၵူၼ်းၸူၼ် ၽူႈလၵ်ႉၸၵ်ႉၶုတ်ႈၵေႃႈ လိူင်ႇၼမ်မႃးႁၢဝ်ႈႁႅင်း။ ၵႆႉၵႆႉမီးလွင်ႈၶႃႈႁႅမ်ၵၼ်တၢႆမႃးလႄႈ တႃႇတေၵႂႃႇမႃးၸွမ်းတႃႈၸွမ်းတၢင်းၵေႃႈ ၵူၼ်းမိူင်းၶဝ်လွမ်မႆႈၸႂ်ဝႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း လွင်ႈၶႃႈႁႅမ်ၵၼ်တၢႆထိုင်တီႈၼႂ်းႁိူၼ်း တီႈမိူင်းၶၢင်ၼႆၶႃႈၼေႃႈ။ ယင်းပႆႇႁူႉဝႃႈပဵၼ်ၽႂ်လႄႈမႃးႁဵတ်းႁၢႆႉၸႃႉၼႆၶႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းတင်းမူတ်းၼႆႉၵေႃႈ လႆႈဢၢင်ႈဢိင်ဢဝ်မႃးတီႈသိုဝ်ႇၶၢဝ်ႇတႆးထီႇဝီႇဢွၼ်ႇလၢႆးၶဝ် တႅမ်ႈတၢင်ႇလူင်းဝႆႉမီးၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။